မႂ်ႇသုင်ၵူႈၵေႃႉၶႃႈ။ မႃးထူပ်းၵၼ်ထႅင်ႈယဝ်ႉၼႆၶႃႈၼႃႈ၊ ထႆးယႂ်ႇၶျႅၼ်ႇၼႄႇၼႆၶႃႈ။ မိူဝ်ႈၼႆႉၵေႃႈ တိုၼ်ႇမႃးယဝ်ႉ ၶႂ်ႈၵိၼ်မွၼ်ၼႆၶႃႈ ၵူႈၵေႃႉ ၶႂ်ႈၵိၼ်မွၼ်ဢႅပ်းၶႃႈၼႃႈ။ လႆႈၵိၼ်မႃးၵေႃႈ ပဵၼ်ပီပီပၢႆယဝ်ႉၶႃႈၼႃႈ။ မိူဝ်ႈၼႆႉၵေႃႈလႄႈ တေပႃးမႃးႁဵတ်းၼႆၶႃႈၼႃႈ၊ တေမေႃမေႃလႄႈ ပႆႇႁူႉၶႃႈၼႃႈ၊ တွင်ႈလွင်းႁဵတ်းၵွၼ်ႇၼႆၶႃႈၼႃႈ။ ၵေႃႈ ၵွၼ်ႇဢိုၼ်ႇၵေႃႈ တွင်ႈမႃးဢဝ်မွၼ်ၵွၼ်ႇၼႆၶႃႈၼႃႈ ၵူႈၵေႃႉၼႃႈ။ ၼႆၶႃႈ ၼၼ်ႉၵေႃႈ တေပဵၼ်ပႃႇမွၼ်ၼႆၶႃႈၼႃႈ။ ၼႆၶႃႈ တၢင်းလင်ၶႃႈၼႃႈ။ ၵေႃႈ ႁဝ်းၵေႃႈ တေၵဵပ်းမွၼ်ၵွၼ်ႇၼႆၶႃႈၼႃႈ။ ၵေႃႈ ၵူႈၵေႃႉ ၵဵပ်းမွၼ်ၼႂ်းၵၼ်ၶႃႈ။ ၵေႃႈ ၶႂ်ႈတေၶဝ်ႈမႃး ၽၢၵ်ႇၵူတ်းလၢႆႉ ၵူတ်းသျႄးပၼ်ဢေႃႈၼႆၶႃႈၼႃႈ။ ၼႆၶႃႈ ၵေႃႈတေၵဵပ်းၵႂႃႇလႄႈလႄႈၼႆၶႃႈၼႃႈ။ ၶႂ်ႈလၢတ်ႈၵူႈၵေႃႉဝႃႈ ပႃႇမွၼ်ဢုင်ၵေႃႈဢုင်ၼႆၶႃႈၼႃႈ၊ ႁူၵ်းၵေႃႈႁူၵ်းၼႆၶႃႈၼႃႈ။ ဢမ်ႇႁူႉဝႃႈ ပိူၼ်ႈဢဝ်ၸိူင်ႉႁိုဝ်ၼႆၶႃႈၼႃႈ ၵူႈၵေႃႉၼႃႈ။ တႄႉ ႁဝ်းတေဢဝ်ဝႆႉၼုမ်ႇမၼ်းၼႆၶႃႈၼႃႈ။ ၼႆၶႃႈ ၵေႃႈမီးဝႃႈၼႃႈ တွင်ႈမီးတွင်ၼႆၶႃႈၼႃႈ။ ပၢႆႈလူင်းမႃး ႁဝ်းမႃးၺႃးၶွင်လီၼႆၶႃႈၼႃႈ ၵူႈၵေႃႉၼႃႈ။ မႃးၺႃးပႃၼႆၶႃႈ။ ၼႆၶႃႈ ႁဝ်းၵေႃႈၽၢၼ်ႇၼေႃႈ ႁဝ်းဢဝ်ၶိုၼ်ႈမႃးပဵၼ်ပႃၵေႃႇလူင်ၼႆၶႃႈၼႃႈ ၵူႈၵေႃႉၶႃႈၼႃႈ။ ဢူဝ်ႇၶေႇ ၵူႈၵေႃႉ ႁဝ်းလွင်ႈတီႈလႆႈပႃၵေႃႈ ႁဝ်းမႃးတူၺ်းၶွင်ၼၼ်ႉၵၼ်ၼႆၶႃႈၼႃႈ။ ၼႆၶႃႈ ႁဝ်းၵေႃႈလႆႈၶွင်ၸဵဝ်းၼႆၶႃႈၼႃႈ။ မႃးၶႃႈ ၵမ်းၼႆႉ ႁဝ်းၵေႃႈတေမႃးလၢင်ႉမွၼ်ၼႆၶႃႈၼႃႈ ၵူႈၵေႃႉၼႃႈ။ ႁဝ်းဢဝ်ယွတ်ႈၼုမ်ႇမႃးၼႆၶႃႈၼႃႈ၊ ႁဝ်းတေမႃးလၢင်ႉၵွၼ်ႇၼႆၶႃႈၼႃႈ။ ပေႃးလၢင်ႉယဝ်ႉၵေႃႈ ႁဝ်းၵေႃႈတေမႃးၼိုင်ႈၼႆၶႃႈၼႃႈ ၵူႈၵေႃႉၼႃႈ။ ၼႆၶႃႈ ႁဝ်းၵေႃႈတေၼိုင်ႈဝႆႉ ႁဝ်းၵေႃႈတေမႃးၵေႃႇၾႆးၼႆၶႃႈၼႃႈ ၵူႈၵေႃႉၼႃႈ။ ၼႆၶႃႈ ႁဝ်းၵေႃႈတေမႃးသႂ်ႇထၢၼ်ႇသႂ်ႇယၢင်ႇၼႆၶႃႈၼႃႈ။ ၼႆၶႃႈ လဝၢင်ႇတီႈႁဝ်းသႂ်ႇထၢၼ်ႇသေၵေႃႈ မႃးပုင်ၶိူင်ႈၼႆၶႃႈၼႃႈ။ ၵေႃႈမီးထူဝ်ႇၼဝ်ႈ ႁွမ်လႅင် ၵထဵမ်း ၶႃႇၼႆၶႃႈၼႃႈ။ ႁဝ်းဢမ်ႇႁူႉဝႃႈပိူၼ်ႈသႂ်ႇယၢင်ႇလၢႆလၢႆၼႆၶႃႈၼႃႈ ၵူႈၵေႃႉၼႃႈ။ တႄႉႁဝ်းတေသႂ်ႇၶႃႈၼႆၼႆၶႃႈ။ ဢူဝ်ႇၶေႇ ယဝ်ႉၵေႃႈ ႁဝ်းၵေႃႈတေမႃးၽပ်ႉ ႁဝ်းၵေႃႈတေမႃးႁေႃႇၼႆၶႃႈၼႃႈ ၵူႈၵေႃႉၼႃႈ။ ၼႆၶႃႈ ပေႃးႁေႃႇယဝ်ႉ ႁဝ်းၵေႃႈတေမႃးယၢင်ႈယဝ်ႉၼႆၶႃႈၼႃႈ ၵူႈၵေႃႉၼႃႈ။ ႁဝ်းၵေႃႈတေမႃးသႂ်ႇထၢၼ်ႇသႂ်ႇၶႅင်ႈ ႁဝ်းၵေႃႈတေမႃးဝၢင်းၼႂ်းၶႅင်ႈၼႆၶႃႈၼႃႈ။ ၵမ်းၼႆႉ ႁဝ်းၵေႃႈတေယၢင်ႈပႆလႄႈလႄႈၼႆၶႃႈၼႃႈ ၵူႈၵေႃႉၼႃႈ။ ၼႆၶႃႈ တူၺ်းၼႃႈတႃမၼ်းၵေႃႈ တေပရမၢၼ်းၼႆႉၼႆၶႃႈၼႃႈ။ တီႈလဵဝ်ၵေႃႈ သုၵ်းယဝ်ႉၼႆၶႃႈၼႃႈ ၵူႈၵေႃႉၼႃႈ။ ၼႆၶႃႈၼႃႈ ၵူႈၵေႃႉၼႃႈ ၵေႃႈသဵတ်ႈယဝ်ႉၼႆၶႃႈၼႃႈ သုၵ်းယဝ်ႉၼႆၶႃႈ မွၼ်ဢႅဝ်းႁဝ်း။ မႃးၶႃႈ ၵူႈၵေႃႉ ၽႂ်မႃးလႆႈၵိၼ်ၶဝ်ႈဝၢၼ်ၵေႃႈ မႃးၵိၼ်ၼွမ်းၵၼ်ၼႆၶႃႈၼႃႈ။ ၼႆၶႃႈ ၼႃႈတႃၵေႃႈ တေပရမၢၼ်းၼႆႉၼႆၶႃႈၼႃႈ။ ၵေႃႈတေမီးမွၼ်ဢႅပ်းၼႆၶႃႈၼႃႈ။ မွၼ်ဢႅပ်းၼႆႉ ၶၢတ်ႇၽၵ်းၶဵဝ်တွင်ႉလႆႈၼႆၶႃႈၼႃႈ ၵူႈၵေႃႉၼႃႈ။ ၼႆႉ ႁဝ်းၵေႃႈၵဵပ်းမႃးၼႆၶႃႈၼႃႈ။ ၶၢတ်ႇလႆႈၶႃႈ ပေႃးၶၢတ်ႇၵေႃႈ ဢမ်ႇဢရွႆႇၼႆၶႃႈၼႃႈ။ ၵေႃႈတေမီးပႃ မၼ်းႁွင်ႉပႃယၢင်ႇဝႃႈ ပႃၵေႃႇ မီးပႃၵေႃႇတူင်ၶႃႈၼႃႈ။ ႁဝ်းပႆၵႂႃႇတွင်ၵႂႃႇၺႃးလႄႈ ႁဝ်းၽၼ်းဢဝ်ၼႆၶႃႈၼႃႈ။ ၼႆၶႃႈ တူဝ်ယႂ်ႇမိူၼ်ၵၼ်ယူႇၼႆၶႃႈၼႃႈ ၵိူပ်ႇလူဝ်ႇလူဝ်ႇၵၼ်ၶႃႈၼႃႈ။ မႃးၶႃႈ ၵေႃႈၶႃႈ ၵိၼ်ၼွမ်းၵၼ်ၶႃႈ။ မီးတူဝ်ဝၢင်းၺႅပ်ႈဢဝ်ဢႃႈ လွင်းၵိၼ်လႆႈမွၼ်ၵၼ်။ ၵေႃႈဢရွႆႇၼႃႈ။ လဵဝ် တေမႃးၵပ်းလႄႈ တွၼ်ႈယၢင်ႇတေလႅပ်ႈၼႆၶႃႈၼႃႈ။ တီႈလဵဝ်ၼႃႈ ၶၼ်ဢွၵ်ႇၽိတ်ႉၵေႃႈ မၼ်းၼဝ်ႈၼႆၶႃႈၼႃႈ ၵူႈၵေႃႉၼႃႈ မၼ်းလႆႈသႂ်ႇၼႃႈ။ ၵိၼ်လႆႈပႃ။ ဢူဝ်ႈ တီႈလဵဝ်ၵေႃႈ မိူဝ်ႈၵွၼ်ႇၼႃႈၶႃႈၼႃႈ ၵူႈၵေႃႉၼႃႈ တေယွၼ်းၵႂႃႇၵိၼ်ၶဝ်ႈၵၼ်ၶႃႈၼႃႈ။ ၼႆၶႃႈ တေယွၼ်းၵႂႃႇၵိၼ်ၶဝ်ႈၵၼ်ၶႃႈၼႃႈ ၵူႈၵေႃႉၼႃႈ။ ၸိူဝ်ၵၼ်မႂ်ႇၶလိပ်ႉၼႃႈၶႃႈၼႃႈ။ ပၢႆး။